ၵႂႃႇၶိုၼ်ႈမႃး မၼ်းၽွင်းတီႈပဵၼ်လိူၼ်ၸိူဝ်းၼႆႉ ပေႃးၸမ်မၼ်းၵိူတ်ႇမႃးၼႆၵေႃႈ ပေႃးသင်ႇထုၵ်ႇသင်ႇတေႃႇၵၼ်ၼႆ ပွၵ်ႈမႃးႁၼ်ၼႃႈႁၼ်ထႅင်ႈ ပေႃးၸင်ႇဝႃႈ ပေႃးၸင်ႇႁၼ်ၵၼ်ထႅင်ႈ မၼ်းၸႂ်ႈႁိုဝ် ပေႃးၸင်ႇလႆႈႁၼ်ၵၼ်ၵေႃႈႁၼ် ႁၼ်ၵေႃႈယဝ်ႉ ပေႃးႁဝ်းယူႇၵႆၵၼ်ၵေႃႈ ႁိုဝ်ဝႃႈ ၸႂ်မၼ်းထိုင်ၵၼ်ၵေႃႈ မၼ်းတိုၼ်းထိုင်ၵၼ် ႁူႉၵေႃႈ မၼ်းၸႂ်ၸၼ်ႉၸၼ်ႉယဵၼ်ယဵၼ်။ ဢၢင်ႈၽႂ်မၼ်း ပီၼႆႉၼႆၵေႃႈ ပဵၼ်ဢၼ်ပီထူးသၢၼ်း ပႅၵ်ႇပိူင်ႈတႄႉတႄႉဝႃႈဝႃႈ ႁဝ်းၸဝ်ႈၽူႈၸုမ်း ဢွၵ်ႇမႃးဢွၵ်ႇသႃ မႃးဝၢႆးသေ လႆႈၵႂႃႇၶဝ်ႈထမ်ႈ ၽႃႇဝၼႃႇ တီႈထမ်ႈမိူင်းၵႅၼ်ႇ 3 ပီ 3 လိူၼ် 3 ဝၼ်း မႃးသေယဝ်ႉၼႆႉ ၵေႃႈမႃးသိုပ်ႇမႃးၶဝ်ႈဝႃႇမိူင်းၽွင်း မိူဝ်ႈပီၵၢႆ သိုပ်ႇမႃးၶဝ်ႈဝႃႇမိူင်းၽွင်း ဢွၵ်ႇဝႃႇမႃးၼႆႉ တေႃႇယၢမ်းလဵဝ်ၼႆႉ တေၽႅဝ်ၶဝ်ႈဝႃႇၼႆႉၵေႃႈ ပဵၼ်ဢၼ်ထူးထူးသၢၼ်းသၢၼ်းတႄႉတႄႉ။ ပီႈၼွင်ႉမၢၼ်ႈ ပိူၼ်ႈလႅၼ်ႈၸွမ်းမိူင်းၶိုၼ်း ၵမ်းၼိုင်ႈလႅၼ်ႈၵႂႃႇတၢင်း လႅၼ်ႈၵႂႃႇတၢင်း ပေႃးႁိူဝ်ႉၸႂ်မၼ်းၼႆႉၵေႃႈ လိူတ်ႈလူမ်းပေႃးၶႂ်ႈလီ ယင်းႁိူဝ်ႉ ၶႂ်ႈပဵၼ်လူမ်းပၼ်ႇတႃလမ် ၶႂ်ႈပဵၼ်ငၢၼ်းလႅၼ်ငၢၼ်းလမ်ၵႂႃႇယဝ်ႉ။ မၼ်းၸၢင်ႈႁိူဝ်ႉ ထဝ်ႈၵေႃႈထဝ်ႈမႃးတိၵ်းတိၵ်း ၶဵဝ်ႈၵေႃႈၸဵပ်း ၼိူဝ်ႉၼင်တႃ ၸိူဝ်းၼႆႉၵေႃႈမိူၼ်ၵဝ်ႇ။ ဢႃႇယုသင်ႇၶႃႇရ ၵႄႇထဝ်ႈမႃး ပႃးမၼ်းတြႃးၵေႃႈ မႃးၼမ်ၼႆယဝ်ႉ သွၼ်ႁူဝ်သွၼ်မႃးၼမ်ၼႆယဝ်ႉ။ ပီၼႆႉ ပဵၼ်ဢၼ်ထူးထူးသၢၼ်းသၢၼ်း ပႅၵ်ႇပိူင်ႈတႄႉတႄႉဝႃႈဝႃႈ ဝၢႆးသေ ဢွၵ်ႇဝႃႇဢွၵ်ႇသႃသေယဝ်ႉၼႆႉ သိုပ်ႇၶဝ်ႈတၢင်း မိူင်းပၼ်ႇလဵၼ်ႈမိူင်းတႆးသေယဝ်ႉ သမ်ႉလႆႈၵႂႃႇ မႅတ်ႉတႃႇပၼ် တီႈလွႆတႆးလႅင်း ၵေႃႈသမ်ႉမိူဝ်းမႅတ်ႉတႃႇပၼ် တီႈၵေႃႉသွင် သိုပ်ႇမိူဝ်းၽႅဝ်မိူင်းၽၢၵ်ႈတႂ်ႈ ၵႂႃႇဝႆႈ ထၢၼ်ႈတေႃႇၽြႃးတေႃႇပဵၼ်ၸဝ်ႈ တီႈမိူင်းၼၶွၼ်းသီထမ်ႇမရၢတ်ႈ ယဝ်ႉသမ်ႉလႆႈပွၵ်ႈၶိုၼ်းမႃး ၵႂႃႇၵႂႃႇမႃး ၶိုၼ်းပွၵ်ႈၶိုၼ်းမႃး ၵေႃႈလႆႈသိုပ်ႇၶဝ်ႈတၢင်းမိူင်းတႆး မိူင်းပူႇတၢဝ်ႇဢူဝ်ႇ မိူင်းပူႇတၢဝ်ႇဢူဝ်ႇၼႆႉၵေႃႈ ပဵၼ်ဢၼ်ထူးသၢၼ်း ပဵၼ်ဝႃႈ မႃးဝၼ်းၼႃႇ မိူင်းတႆး မိူင်းမၢၼ်ႈႁဝ်း လႆႈၵႂႃႇ မႅတ်ႉတႃႇ ၵႂႃႇယၢတ်ႇၼမ်ႉသေ မိူင်းၶၢင် မိူင်းၶျၢင်း မိူင်းမိတ်ႉၸိၼႃး မိူင်းပူႇတၢဝ်ႇဢူဝ်ႇသေ လႆႈၶိုၼ်း လႆႈပၼ်ႇပွၵ်ႈၶိုၼ်းမႃး ပၼ်ႇပွၵ်ႈၶိုၼ်းမႃး ပေႃးမႃးယင်ႉ ႁိူဝ်ႉၸႂ် ၽႃႇဝၼႃႇ တီႈထမ်ႈမိူင်းၵႅၼ်ႇ ပေႃးၼၢၼ်း 3 ဝၼ်း 7 ဝၼ်း သမ်ႉလႆႈပွၵ်ႈၶိုၼ်းမႃး မိူင်းၽူင်းၼႆႉၵေႃႈ သမ်ႉလႆႈသိုပ်ႇၶဝ်ႈတၢင်းၵႂႃႇ ဝႆႈၽြႃး တီႈမိူင်း ဝႆႈၶဵဝ်ၽြႃးပဵၼ်ၸဝ်ႈ တီႈမိူင်းၶႄႇသီႇသၢင်းထွႆး မိူင်းၶႄႇလူင် ႁိုဝ် မိူဝ်းဝႆႈမိူဝ်းသႃ တီႈမိူင်းၶႄႇသၢင်းထွႆး မိူဝ်းဝႆႈၶဵဝ်ၽြႃးပဵၼ်ၸဝ်ႈ မိူဝ်းဝႆႈၵေႇသႃၶမ်း မိူဝ်းဝႆႈထၢတ်ႈ တူၵ်းတီႈမိူင်းၽြႃးပဵၼ်ၸဝ်ႈ တီႈမိူင်းၶႄႇ လႄႈၵေႃႈ ပိုၼ်းၺႃႇၸဝၢင်ႇၵူၼ်းတင်းမႃးၼႆႉ တေတႅမ်ႈဢွၵ်ႇမႃး ပဵၼ်တွႆးပဵၼ်တွႆးၼႆပၼ် ယဝ်ႉသမ်ႉ လႄႈၵေႃႈဝႆႈ မိူင်းၶႄႇသေ ၶိုၼ်းပွၵ်ႈမႃး ယင်းမႃးသဝ်းမိူင်းၽွင်းၼႆႉ 5-6 ဝၼ်းၼႆႉ သိုပ်ႇၶဝ်ႈတၢင်းၵႂႃႇမိူင်းလၢဝ်းဢႃႈ။ ပေႃးဝႃႈ မိူဝ်ႈသိုၼ်းၼႆႉ ၵႂႃႇမိူင်းလၢဝ်းဢႃႈ ၵႂႃႇမိူင်းလၢဝ်း ၶဝ်ႈတၢင်းယၢဝ်းတႄႉတႄႉ တီႈၼႆႈ ၵႂႃႇမႅတ်ႉတႃႇပၼ်ပီႈၼွင်ႉမိူင်းလၢဝ်း မိူဝ်းမိူင်းသိင် မိူင်းၼၢင်း မိူဝ်းဝဵင်းၸဝ်ႈၽႃႉလဵၵ်းၼွႆႉ မိူဝ်းဝႆႈၽြႃးၸဝ်ႈတိပ်ႉ မၼ်းၼၵ်းၸိမၼိ ၽြႃးတိပ်ႉ ၸိမၼိ ၽြႃးတိပ်ႉၼႆႉ ႁၢႆၵႂႃႇ မွၵ်ႈ 100 ပီပၢႆ 100 ပီပၢႆ 12 ပၢၵ်ႇပီ ၵွပ်ႈပိူဝ်ႈဝႃႈ ၾရင်ႇသဵတ်ႈ မၼ်းၼႃႇ မႃးဢဝ်ၽြႃးၼႆႉ ဢဝ်လႆႈၼႆႉ ၶဝ်ၸိမၼိ မိူင်းၾရင်ႇသဵတ်ႈၶဝ်ၼႆႉ ဢဝ်ၸိမၼိႁၢႆၵႂႃႇၼႆႉ လႆႈဢဝ်ၼမ်ႉသၢၼ်ႁဵတ်းၸိမၼိ ၶဝ်ၸဝ်ႈၵဝ်ႇ ၸုမ်းဢထိထၢၼ်ႇၼႂ်းၸႂ်လႆႈ ၶႂ်ႈဢဝ်လေႃႇၸိမၼိဝႆႉသၼ်ႇၼႆၵေႃႈ လႆႈလေႃႇၸိမၼိငိုၼ်းသေလႄႈ ပီႈၼွင်ႉမိူင်းလၢဝ်း ပီႈၼွင်ႉမၢၼ်ႈၵူၼ်းႁိူင်း ဢွၼ်ၵၼ်မႃးသႂ်ႇမႅၼ်ႈဢဝ် ၼႆၵေႃႈ လီဢၢမ်းတႄႉတႄႉ ဢွၼ်ၵၼ်သႃႇထုဢဝ် ၵူႈၵေႃႉၵူႈၵူၼ်း ၽြႃးတိပ်ႉ ဝၢၼ်ႈၸဵင်းၶႅင် ဝဵင်းၸဝ်ႈၽႃႉလဵၵ်းၼွႆႉ ယဝ်ႉသမ်ႉလႆႈမိူဝ်းမိူင်းသိင် မိူင်းၼၢင်း လႆႈသိုပ်ႇၶဝ်ႈတၢင်းမႃးၽႅဝ် သိုပ်ႇၶဝ်ႈတၢင်းမႃးၽႅဝ် ၼမ်ႉၵိုင် လွႆၼႅင် လႄႈၵေႃႈ ၵႂႃႇမႅတ်ႉတႃႇပၼ်တြႃး ပီႈၼွင်ႉဝၢၼ်ႈဝဵင်းႁူၺ်ႈသၢႆး ဝဵင်းႁူၺ်ႈသၢႆး ပဵၼ်ဝဵင်းလူင်ၶႅင်ႇၵေႃႇၵႅဝ်ႈ လႄႈ သိုပ်ႇၶဝ်ႈတၢင်းမႃးဝႆႈတီႈၽြႃးပၢတ်ႇ ႁွႆးၸၢၵ်ႈၽႅၼ်ႇလိၼ်ၽြႃးပဵၼ်ၸဝ်ႈ တီႈၽြႃးပၢတ်ႇမိူင်းၵၢင် လုၵ်ႉတီႈၽြႃးပၢတ်ႇမိူင်းၵၢင် မိူဝ်းတိုၵ်းၶိုၼ်း ၵႂႃႇပွၵ်ႈတီႈမိူင်းမိူင်း ၵႂႃႇမိူင်းမိူင်းၼႆႉၵေႃႈ ငၢႆႈငၢႆႈ ၵႆတႄႉၵႆဝႃႈ လဵဝ်ဢႃႈ လုၵ်ႉႁူၺ်ႈသၢႆး ၵႂႃႇမိူင်းမိူင်းၼႆႉၵေႃႈ ၶဝ်ႈတၢင်းၵႂႃႇတင်းၶိုၼ်း ၵႂႃႇတင်းၶိုၼ်း ၵႂႃႇမိူင်းမိူင်းသေၼႆႉၵေႃႈ ၶိုၼ်းၵႂႃႇ သိုပ်ႇၶဝ်ႈတၢင်းမိူဝ်းယင်းတီႈၸဵင်းၵူၵ်း မိူင်းၸဵင်းၵူၵ်းၼႆႉ ပဵၼ်မိူင်းသၢမ်ၵူၵ်းဢႃႈ ၵႂႃႇၵေႃႈၵူၵ်း မႃးၵေႃႈၵူၵ်း ပဵၼ်မိူင်းသၢမ်ၵူၵ်း မႃးယင်း သဝ်းတီႈၼၼ်ႈသေ လႄႈၵေႃႈ သိုပ်ႇၶဝ်ႈတၢင်း ပွၵ်ႈၶိုၼ်းမႃးမိူင်းႁဝ်း လႆႈဝႆႈၽြႃးလၢတ်ႈတွင်း လႆႈမႃးမႅတ်ႉတႃႇပၼ်ၼႆ သိုပ်ႇၶဝ်ႈတၢင်းမႃးယင်းမိူင်းၽူင်း 2-3 ဝၼ်း ယဝ်ႉၵေႃႈ မိူဝ်ႈၽုၵ်ႈၼႆႉတႄႉ ယုၵ်ႉတူဝ်ယွၼ်းမိၵ်ႈမိူဝ်း ၽီပၢၼ်ယူႇၵေႃႈယူႇဢႃႈ မၼ်းၶဝ်ႈဝႃႈ ၶဝ်ႈယၢမ်းမၼ်းလႆႈယဝ်ႉ။ မိူဝ်ႈၼႆႉၼႆႉ ႁိူဝ်ႉဢိတ်းၼိုင်ႈ လိူတ်ႈလူမ်းၵေႃႈ ပေႃးၶႂ်ႈလီ မၼ်း မေႃၶဝ်မႃးၵူတ်ႇမႃးၸၢမ်းတူၺ်းၼႆၵေႃႈ မၼ်းပေႃးဝႃႈ မၼ်းၼႆႉ ၸမ်ပွၵ်ႈမိူင်းၵဝ်ႇလူး ပဵၼ်ၵူၼ်းထဝ်ႈမၼ်းၵေႃႈ ပဵၼ်လူတ်ႉၵေႃႈ လူတ်ႉယွၵ်း လူတ်ႉၵဝ်ႇမၼ်းၼႃႇ သွမ်ႈလႆႈၵေႃႈသွမ်ႈ သွမ်ႈလႆႈၵေႃႈလူႇ ပွၵ်ႈမိူင်းၵဝ်ႇၵေႃႈယဝ်ႉ မၼ်းၸႂ်ႈၶွင်ႁဝ်း ၸႂ်ႉမႃးႁိုင်ယဝ်ႉၼႃႇ ၸႂ်ႉမႃးႁိုင်ယဝ်ႉ လူတ်ႉၵဝ်ႇလူတ်ႉယွၵ်း ႁိူၼ်းႁဝ်းၵဝ်ႇ ပေႃးဝႃႈမၼ်းလႅဝ်မႃးၼႆၵေႃႈ လူႇယႃႉၵေႃႈ ယႃႉႁဵတ်းႁိူၼ်းမႂ်ႇၵေႃႈ ၵႂႃႇ ႁဝ်းမီးတိုၼ်းၼႆၵေႃႈ ႁဝ်းတေလႆႈယူႇႁိူၼ်းလီၼိုင်ႈ၊ ပေႃးႁဝ်းမီးတိုၼ်းၵေႃႈ လႆႈယူႇသုၵ်ႉယွင်ႈသုၵ်ႉယဵၼ် လႆႈယူႇႁူမ်ႈမႆႉႁူမ်ႈတွၵ်ႇဝႆႉ။ ဢၼ်ၼႆႉၵေႃႈ တေႃႇၼင်ႇၼၼ် သင်ႇၶႃႇရတြႃးမၼ်း မၼ်းၵေႃႈ မိူဝ်ႈပူၼ်ႉၼႆႉ သိုပ်ႇၶဝ်ႈတၢင်းမိူဝ်း တေမိူဝ်းမႅတ်ႉတႃႇပၼ်တီႈ မိူင်းလႃး တီႈမိူင်းၵၼ်ႇတေႃး သုၼႅတ်ႉၼႃႇယ ထမ်းၸိင်းတုင် မိူဝ်းထမ်းၵၢမ်ႇယွင်ႈမုၼ် မိူင်းပူႇၸေႃႇၵၼ်ႇတေႃး ၸဝ်ႈဝႃႇသီႇပိၵ်ႉႁေ ၼႆၵေႃႈ တေသိုပ်ႇၶဝ်ႈတၢင်းမိူဝ်း တၢင်းတႃႈပိင်း မိူင်းလႃး ၼွၼ်းၶိုၼ်းၼိုင်ႈ ၶိုၼ်းမွၼ်းပၢင်ၼၢဝ် မွၼ်းပၢင်ၼၢဝ် ၼွၼ်းၶိုၼ်းၼိုင်ႈ ယဝ်ႉၵေႃႈ တေသိုပ်ႇမိူဝ်းၶဝ်ႈဝႃႇ ၶဝ်ႈဝႃႇတီႈထမ်ႈၽႃႉဝၢၼ်ႇ ဢဝ်ၼႆႉ တွၵ်ႇလဵဝ် ၶုၼ် 7-8 လိူၼ် မၼ်းဢၢတ်ႇၸႃႇလႆႈၶိုၼ်းမႃးႁၼ်ၼႃႈသူၼႆႉ။ ပေႃးတၢႆယဝ်ႉၵေႃႈ ၸႂ်ႈ တူဝ်ၽႂ်တူဝ်မၼ်း၊ ပေႃးသူတၢႆ ယႃႇပေသေလၢႆယဝ်ႉ၊ ႁဝ်းတၢႆ ယႃႇပေသေလၢႆသူ၊ တူဝ်ၽႂ်တူဝ်မၼ်း ယူႇႁင်းၽႂ်မၼ်း ယူႇၸွမ်းသိၼ် ယူႇၸွမ်းတြႃး လႄႈ ႁွတ်ႈၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း သေၵမ်းလႄႈတႃႉ။